ၶႃႈတင်းသဵင်ႈၼႃႇ ၵႃႈယဵၼ် ဢတႃႇ ယွၼ်းၼပ်ႉယမ် သင်ႇၶၸဝ်ႈ ၵူႈတူၼ်ၵူႈပႃး လႄႈ ယွၼ်းၼပ်ႉယမ် ၽူႈၼမ်းၸိုင်ႈ ဢိၵ်ႇပႃး ၽူႈယႂ်ႇၵူၼ်းလူင် ပေႃႈမႄႈၵူၼ်းမိူင်း လႄႈ ၽူႈဢွၼ်ႁူဝ်ႁဝ်းၶဝ် ဢၼ်ၸွမ်းမႃးၼႂ်းပၢင်ပွႆးၼႆႉ ၵူႈၸဝ်ႈၵူႈတူၼ်ၵူႈပႃးၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ 60 ပီယဝ်ႉ။ ၶၢဝ်းတၢင်းလုၵ်ႉၽိုၼ်ႉႁဝ်း 60 ပီ ႁဝ်းၶႃႈလႆႈတေႃႇသူႈမႃး ဝႃႈတႄႉလႄႈ ႁႅင်းလႄႈ ႁဝ်းၶႃႈၸတ်းဝႆႉ ဝၼ်းလုၵ်ႉၽိုၼ်ႉ ၵူႈပီ ၵူႈပီၼႆၼၼ်ႉ ဝၼ်းလုၵ်ႉၽိုၼ်ႉဢၼ်ဝႃႈၼၼ်ႉ ၶေႃႈထီႉၼိုင်ႈၼႆႉ ႁဝ်းၶႃႈဢဝ်ၽူႈမုၼ် ၽူႈႁၵ်ႉၸိူဝ်ႉၶိူဝ်းႁဝ်း ၽူႈယႂ်ႇၵူၼ်းလူင်ႁဝ်း ဢၼ်ဢွၼ်တႄႇတင်ႈမႃး ၵၢၼ်လုၵ်ႉၽိုၼ်ႉ ဢၼ်ဢဝ်ၼိူဝ်ႉလိူတ်ႈသေလႄႈ ဝႃႈၵၼ်ဝၼ်းၼိုင်ႈ ၶေႃႈထီႉသၢမ်ၼႆႉ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ ပွင်ႇၸႂ် ၼိူဝ်ၵၢၼ်လၢႆးလုၵ်ႉၽိုၼ်ႉ ၼိူဝ်ၵၢၼ်လၢႆးလုၵ်ႉၽိုၼ်ႉႁဝ်း ပီယၢဝ်းၶၢဝ်းႁိုင်ၼႆႉ ၵွပ်ႈပိူဝ်ႈႁဝ်းၶႃႈ ဢမ်ႇပွင်ႇၸႂ်မိူၼ်ၵၼ် လႄႈ ႁဝ်းၶႃႈၶၢဝ်းယၢဝ်းမႃး ၼိူဝ်ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၼႆၼၼ်ႉၵေႃႈ ၵွပ်ႈဝႃႈႁဝ်းၶႃႈဢမ်ႇပွင်ႇၸႂ်မိူၼ်ၵၼ် လႄႈ ႁဝ်းၶႃႈလႆႈပဵၼ်လၢႆမူႇလၢႆၸုမ်းၼႆလႄႈ ပၢင်ပွၵ်ႈပၢင်လႂ် ပဵၼ်ပွႆးတိုၵ်းၵၼ်မႃး။ ဢၼ်ၼၼ်ႉပဵၼ်တၢင်းသုမ်းလူင် ၵူၼ်းၼႃႇၸိူဝ်ႉၶိူဝ်းႁဝ်း။ ၵၢၼ်လုၵ်ႉၽိုၼ်ႉ 60 ပီၼႆႉ ၶၢဝ်းယၢဝ်းတႄႉတႄႉလႄႈ ၸိူဝ်းဢၼ်ဝူၼ်ႉထိုင်လိူဝ်ၸိူဝ်ႉၶိူဝ်းလႄႈဝၢၼ်ႈမိူင်းၼၼ်ႉ လီမွင်ၸႂ်တႄႉၼႃႇ။ ၸိူဝ်းဢၼ်ငုမ်းပႃၸွမ်းၼမ်ႉၶုၼ် ယိပ်းၵွင်ႈႁဵတ်းၵၢၼ်ပၢႆးမၢၵ်ႈမီးၼၼ်ႉတႄႉ သမ်ႉလီၸဵပ်းၸႂ်ၼႃႇ။ ဢမ်ႇႁူႉထိုင် ၼိူဝ်ႉလိူတ်ႈၼိူဝ်ၵူၼ်းမိူင်း၊ ဢမ်ႇႁူႉၵုင်ႇမုၼ်ၼိူဝ်ၽႅၼ်ႇလိၼ်ႁဝ်း။ သမ်ႉၶိုၼ်းၸုပ်ႇလိူတ်ႈ ၵိၼ်ၶိုၼ်းလိူတ်ႈၵူၼ်းမိူင်းႁဝ်းၶႃႈၼၼ်ႉ ဢၼ်ၼၼ်ႉပဵၼ်တၢင်းသုမ်းလူင်သုမ်းၼႃႇ ၼိူဝ်ၵၢၼ်လၢႆးလုၵ်ႉၽိုၼ်ႉႁဝ်း။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈဢဝ်တိုဝ်ႉတၢင်းမႃးလုၵ်ႉၽိုၼ်ႉၼႆႉသေလႄႈ ၶႂ်ႈယွၼ်းတိုၵ်းသူၼ်းၼႄ ၵၢၼ်လၢႆးလုၵ်ႉၽိုၼ်ႉႁဝ်း ၶၢဝ်းတၢင်း 60 ပီၼႆႉ ၵူၼ်းမိူင်းၶႃႈ ဢၼ်လႆႈတုၵ်ႉၶ ၵူၼ်းမိူင်းၶႃႈ ဢၼ်လႆႈၶၢမ်ႇယၢပ်ႇ ၵူၼ်းမိူင်းၶႃႈ ဢၼ်လႆႈၵွတ်ႇၽၢၼ် ၵူၼ်းမိူင်းၶႃႈ ဢၼ်လႆႈပၢႆႈ။ ၵၢၼ်လုၵ်ႉၽိုၼ်ႉႁဝ်း ၶၢဝ်းႁိုင်ၵႃႈႁိုဝ်ၵေႃႈ ၵူၼ်းမိူင်းႁဝ်းၶႃႈ တုၵ်ႉၶၵၼ်ၼၼ်ႉလႄႈ။ ၵွပ်ႈၼႆၼၼ်ႉလႄႈ ၶၢဝ်းတၢင်းၼႃႈၼႆႉ ၶႃႈၶႂ်ႈတိုၵ်းသူၼ်းဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ ဢမ်ႇလူဝ်ႇလႆႈယူႇမဝ်ၵိၼ်မၢင်ယဝ်ႉ။ ပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈတီႈၵူႈတၢင်းၼႆႉ လူဝ်ႇလႆႈဝူၼ်ႉထိုင် ၵၢမ်ႇၵမ်ႇ ၵၢမ်ႇၸမႃႇ ၸိူဝ်ႉၸၢတ်ႈၸိုင်ႈတႆးႁဝ်းယဝ်ႉ။ ပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ လူဝ်ႇလႆႈႁဵတ်းႁဵၼ်း ၵၢၼ်ဝၢၼ်ႈၵၢၼ်မိူင်းယဝ်ႉ။ မၼ်းပဵၼ်ဢီႈသင်ယူႇ။ ပေႃးသူၸဝ်ႈသမ်ႉ ယူႇမဝ်ၵိၼ်မၢင် ဢမ်ႇႁဵတ်းႁဵၼ်း ၵၢၼ်ဝၢၼ်ႈၵၢၼ်မိူင်း ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈ ပိူၼ်ႈယွၼ်းမႃးၵေႃႈ ႁဝ်းတေလႆႈပၼ်၊ ပိူၼ်ႈပၼ်လႆႈၵေႃႈ ၽူႈပၢႆႈၼႆလႄႈ ၽႅၼ်ႇလိၼ်ဢၼ်ၼၼ်ႉလႄႈ တေပဵၼ်ၽႅၼ်ႇလိၼ်ၶွင်ပိူၼ်ႈမႃးလႆႈ။ ၽႅၼ်ႇလိၼ်ဝၢၼ်ႈမိူင်းၼႆႉ မၼ်းမုင်ႈမွင်းၸဝ်ႈၶွင် မၼ်းၵႅတ်ႇၶႄႁႄႉၵင်ႈၶႃႈ။ ပေႃးၶႃႈ ဢမ်ႇၵႅတ်ႇၶႄႁႄႉၵင်ႈၵေႃႈၼႆၸိုင် ၽႅၼ်ႇလိၼ်ဢၼ်ၼၼ်ႉၵေႃႈ ၸဝ်ႈၶွင်မၼ်း ၸၢင်ႈတေပဵၼ်ပိူၼ်ႈၶႃႈ။ ဢၼ်ၼၼ်ႉ လီၼၵ်းၸႂ်ၶႃႈ။ ၵွပ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼၼ်ႉ ဢမ်ႇၸႂ်ႈဢၼ်ၼိုင်ႈၶူဝ်းလၢႆးၶူဝ်းၶဵဝ်ၼႆႉဝႆႉ။ ဢမ်ႇၸႂ်ႈဢၼ်ယိပ်းၵွင်ႈယိပ်းၵၢင်ႇၼႆႉၵူၺ်း။ ဢၼ်ယိပ်းၵွင်ႈယိပ်းၵၢင်ႇ ၼိုင်ႈၶူဝ်းလၢႆးၶူဝ်းၶဵဝ်ၸိူဝ်းၼႆႉၼႆႉ ပဵၼ်ပုၼ်ႈၽွၼ်းဢၼ်ၼိုင်ႈၵူၺ်း။ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇပၼ်ႁႅင်းယႂ်ႇၶႃႈ။ ၶႃႈ တီႈၼိုင်ႈၼႆႉ လူဝ်ႇပၼ်ႁႅင်း ၵဵဝ်ႇၵပ်းၵၢၼ်ပၢႆးပိင်ႇၺႃႇႁဝ်းၶႃႈ။ ပၢႆးပိင်ႇၺႃႇၼႂ်းမိူင်းတႆးၼႆႉ မၼ်းတူၵ်းတႅၵ်ႇတႄႉတႄႉၶႃႈ။ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်း ပီႈၼွင်ႉၵူၼ်းမိူင်းႁဝ်းၶဝ် လႄႈ ၽူႈႁပ်ႉၸိူဝ်ႉၶိူဝ်းႁဝ်းၶဝ် ၽူႈယႂ်ႇၵူၼ်းလူင်ႁဝ်းၶဝ် သိုၵ်းႁၢၼ်ၶဝ် ႁႂ်ႈဝႆႉၼႄၵၢၼ်ပၢႆးပိင်ႇၺႃႇ လူဝ်ႇပၼ်ႁႅင်းၵၢၼ်ပၢႆးပိင်ႇၺႃႇ။ ၵၢၼ်ပၢႆးပိင်ႇၺႃႇၼႆႉ ႁႂ်ႈဢဝ်ငဝ်ႈၶၢင်ႇပိုၼ်ႉတၢင်းႁူႉ။ ပေႃးဢမ်ႇမီးတၢင်းႁူႉၼႆၵေႃႈ ပဵၼ်သင်ၶႃႈလႃႇ၊ ႁၼ်ပွတ်းႁၼ်ၵႅပ်ႈသေ ၵမ်းလိုၼ်းမႃးၵေႃႈ တူၺ်းပွတ်းတူၺ်းၵႅပ်ႈသေ ပဵၼ်သင်။ ပေႃးမီးပျႃႉသၼႃႇမႃးၵေႃႈ ၶုၵ်းၸႂ်လႆႈဢႃႈ၊ ၶုၵ်းၸႂ်လႆႈၽူႈၶဵၼ်ၼႄ ၵၢင်ႁႃၽူႈၶဵၼ်ၼႄ ပိုင်ႈဢိင်ၽူႈၶဵၼ်ၼႄ ပဵၼ်ၸိူင်ႉၼႆမႃးတႃႇသေႇၶႃႈ။ ၵၢၼ်လၢႆးလုၵ်ႉၽိုၼ်ႉႁဝ်း တီႈပိုင်ႈမႃး ၵမ်းသုတ်းထၢႆႉၵေႃႈ ပိုင်ႈၽူႈၶဵၼ်ၼႃႇ။ ဢၼ်ၼႆႉ လီသုတ်းလၢႆတႄႉတႄႉၶႃႈ။ ၶၢဝ်းယၢမ်း 60 ပီႁဝ်းၶႃႈ ၽၢၼ်ႇမႃး သမ်ႉၶႂ်ႈတိုၵ်းသူၼ်းထႅင်ႈ ၽူႈႁၵ်ႉၸိူဝ်ႉၶိူဝ်းႁဝ်းၶဝ် သိုၵ်းႁၢၼ်ႁဝ်းၶဝ်။ ဝၼ်းမိူဝ်ႈၼႆႉ ႁဝ်းၶႃႈၵိူတ်ႇပဵၼ်ၵူၼ်းမိူင်းတႆးဢႃႈ။ ၵူၼ်းမိူင်းတႆးဢၼ်ဝႃႈၼႆႉ မီးၵူႈၶိူဝ်းၶိူဝ်းၼႂ်းမိူင်းတႆး။ ၸဝ်ႈမႃးမီးတႆးဝႆႉ ပဢူဝ်း ပလွင် ဝႃႉ တီႇၵေႃႇမုၵ်ႉ တီႇၵေႃႇလႃးႁူႇ တဢၢင်း။ တင်ႈတႄႇၼႆႉၵႂႃႇ ႁဝ်းၶႃႈႁွင်ႉတဢၢင်း ယႃႇပေႁွင်ႉပလွင်ဢႃႈ။ ၼႃႈ ၵွပ်ႈၸိူင်ႉၼၼ်လႄႈ ႁဝ်းၶႃႈယူႇႁူမ်ႈၵၼ်မႃး ပီယၢဝ်းၶၢဝ်း ၵွပ်ႈပိူဝ်ႈဝႃႈ ၽူႈၶဵၼ် ၸူၼ်းၽုၼ်ၶိုၼ်ႈမႃး ဢဝ်ပၢႆးပိင်ႇၺႃႇသႂ်ႇၶဝ်ႈမႃး ၸၢဝ်းၶိူဝ်းၼႂ်းမိူင်းတႆးႁဝ်း ဢၼ်ႁူဝ်ၵႂၢင်ႈမႃးၼႆႉ ဢမ်ႇၶႂ်ႈမီးၶိုၼ်းလႄႈ။ ႁဝ်းၶႃႈယူႇႁူမ်ႈၵၼ်မႃးၼႆႉ ၶၢဝ်းတၢင်းပၢၵ်ႇပီႁဵင်ပီၼႆႉ ဢၼ်ႁူဝ်ၵႂၢမ်းတႆးၼႆႉ မီးတင်းၼမ်ၶႃႈ။ ဢၼ်ၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈတီႈလႆႈပၢႆးပိင်ႇၺႃႇႁဝ်းၶႃႈ တူၵ်းၶႃႈ။ ၵွပ်ႈပိူဝ်ႈပၢႆးၸဝ်ႈပိင်ႇၺႃႇသျီႇႁဝ်း ၼႂ်းမိူင်းတႆးၼႆႉ ဢမ်ႇပႆႇမီးၶႃႈ၊ ဢမ်ႇပႆႇၵိူတ်ႇၶႃႈ။ ၵွပ်ႈၸိူင်ႉၼႆလႄႈ ႁႂ်ႈၸဝ်ႈပိင်ႇၺႃႇသျီႇႁဝ်းၶႃႈ ၵိူတ်ႇၶိုၼ်ႈမႃးၶႃႈလႄႈ၊ ႁႂ်ႈမီးၶိုၼ်ႈမႃးၶႃႈလႄႈ ဝၼ်းမိူဝ်ႈၼႆႉ သွၼ်ပၼ်ပီႈၼွင်ႉၸဝ်ႈၶိူဝ်းႁဝ်း ၵူႈၶိူဝ်းၶိူဝ်း ႁႂ်ႈမေႃလိၵ်ႈတႆးဢႃႈ။ ၵွပ်ႈပိူဝ်ႈၵူၼ်းၶိူဝ်းတႆးၼမ်ၼႆၵေႃႈ ႁႂ်ႈမေႃၵႂၢမ်းတႆးၵၼ်၊ ၵႂၢမ်းတႆးၼႆႉ ဢၢင်ႈၵၢင် ၵႄႈလိတ်ႈၵူၼ်းၼမ်မိူင်းတႆးႁဝ်း။ လီသိုဝ်ႈလၢႆၼႃႇၶႃႈ။ ဝၼ်းမိူဝ်ႈၼႆႉ ႁဝ်းၶဝ်ႈဢုပ်ႇၵၢၼ်မိူင်း လႄႈ ပၢင်ၵုမ်ၵၢၼ်မိူင်းၼႆႉ မၢၼ်ႈမီးႁဵတ်းတူဝ် ၵူၺ်းၵႃႈ ႁဝ်းၶႃႈဢဝ်ၵႂၢမ်းမၢၼ်ႈၼႆႉ လၢတ်ႈတေႃႇၵၼ်ၶႃႈ။ ဢၼ်ၼႆႉ ႁဝ်းၶႃႈသုမ်းၵၢၼ်မိူင်းဝႆႉ ၵႂႃႇၶိုင်ႁဝ်းၶႃႈၼႃႇ။ ဢၼ်ၼႆႉ လီသိုဝ်ႈလၢႆတႄႉတႄႉ လီတႄႉတႄႉတႄႉ။ ဢၼ်ၼႆႉၵေႃႈ ပႃးပၢႆးပိင်ႇၺႃႇႁဝ်းၶႃႈတူၺ်း။ ၵူႈၶိူဝ်းၶိူဝ်း ႁဝ်းၶႃႈဢမ်ႇလူဝ်ႇလၢတ်ႈၵႂၢမ်းၽူႈၶဵၼ်ႁဝ်း၊ ႁဝ်းလူဝ်ႇလၢတ်ႈၵႂၢမ်းႁဝ်းၶႃႈ။ ၵႂၢမ်းၵၢင်ႁဝ်း ႁဝ်းၵေႃႈလူဝ်ႇၽိုၵ်းၵႃႈယၢင်ႈ၊ ႁဝ်းလူဝ်ႇပူၵ်းပွင်ပၢႆးပိင်ႇၺႃႇ၊ လူဝ်ႇမေႃၵႂၢမ်းဢင်းၵိတ်ႉၶႃႈ။ ဢဝ်ၵႂၢမ်းဢင်းၵိတ်ႉပဵၼ်ၵႂၢမ်းၵၢင်ၶႃႈ။ ၵွပ်ႈၼႆလႄႈ ၶႃႈႁဝ်းၶႂ်ႈပၼ်ႁႅင်းလႄႈ ၶေႃႈထီႉသွင်ၼႆႉ ပၢႆးပိင်ႇၺႃႇႁဝ်းၶႃႈ လုၵ်ႈႁဵၼ်းႁဝ်းၶဝ် လဵပ်ႈႁဵၼ်းၼမ်ၼမ် လွင်ႈဢင်းၵိတ်ႉ လီၵူၼ်းယူႇမိူင်းသိင်ႇၵႃႇပူဝ်ႇ မိူဝ်ႈမၼ်းလုၵ်ႉၶိုၼ်ႈၼႆႉ မၼ်းဝႃႈ သွၼ်လိၵ်ႈဢင်းၵိတ်ႉၼႃႇတႃႉ ပေႃးၶႂ်ႈမၢၵ်ႈမီး ပေႃးၶႂ်ႈၶိုၼ်ႈယႂ်ႇ လီၶဝ်ၵေႃႈသွၼ်ၵၼ်ၵႂႃႇ။ မိူင်းသိင်ႇၵႃႇပူဝ်ႇ လွတ်ႈလႅဝ်းၵႂႃႇၼႆဝႃႈ ၶဝ်ပူၵ်းပွင်ၵၢၼ်ပၢႆးမၢၵ်ႈမီး ၼႂ်းဢေးသျႃးတႆးၶဝ်ၼႆႉ ၵေႃႈပဵၼ်ၼိုင်ႈၶႃႈ။ မိူင်းၶဝ်လဵၵ်ႉလဵၵ်ႉဝႆႉ ၵူၼ်းၶိူဝ်းၶဝ်ၵေႃႈလဵၵ်ႉလဵၵ်ႉဝႆႉ။ ၵွပ်ႈပိူဝ်ႈပၢႆးပိင်ႇၺႃႇၶဝ်ၶႅၼ်ႇၶႃႈ၊ ၶဝ်ႁူႉလွင်ႈပိူၼ်ႈၶႃႈ၊ ၶဝ်ႁူႉလွင်ႈၵၢၼ်ၵႃႉၶၢႆၶႃႈ။ ၵမ်ႇၽႃႇပဵၼ်သင် ၶဝ်ႁူႉၵမ်းလဵဝ်။ ၵွပ်ႈပိူဝ်ႈလိၵ်ႈဢင်းၵိတ်ႉၼႆႉ ၵမ်ႇၽႃႇပဵၼ်ၼိုင်ႈၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ပၢႆးပိင်ႇၺႃႇသႂ်ႇပၼ်ႁဝ်း ၵူႈႁူၺ်ႈၵူႈၵုင်းၵူႈလွႆ လိၵ်ႈမၢၼ်ႈ သႂ်ႇၽႃႈထူင်ၶဵဝ် ၼုင်ႈၶူဝ်းၶၢဝ် ၼင်သိုဝ်ၶၢဝ် ပေႃးမေႃလိၵ်ႈမၢၼ်ႈ မေႃၵႂၢမ်းမၢၼ်ႈ ထၢင်ႇယႂ်ႇမၢၼ်ႈ ၶႂ်ႈယိူင်ႈမၢၼ်ႈ ၵူၼ်းလႂ်ၵေႃႈ ယိူင်ႈပဵၼ်မၢၼ်ႈယဝ်ႉၶႃႈလူး။ ဢၼ်ၼႆႉ ႁဝ်းၶႃႈ လီသတိ လီဝူၼ်ႉ ဢၼ်ၼႆႉ ၶေႃႈ ၶေႃႈထီႉသၢမ် ဝၼ်းမိူဝ်ႈၼႆႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း လႅၵ်ႈလၢႆႈမႃးၵႆယဝ်ႉ။ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ႁဝ်းၶႃႈလူင်းလၢႆးမိုဝ်း NCA ၼႆႉ ပုၼ်ႈမိူဝ်ႈၼႆႉ မိူၼ်ဝႃႈ ႁဝ်းၶိုၼ်ႈသူႇၶူဝ်လႆၵၢၼ်မိူင်းၶႃႈယဝ်ႉ ဝၼ်းမိူဝ်ႈၼႆႉ။ ဢၼ်ၼၼ်ႉ မုင်ႈမွင်းႁဝ်း တေဢဝ်ၵၢၼ်မိူင်းႁႂ်ႈဢုပ်ႇဢူဝ်းၵၼ်ၼၼ်ႉၼႃႇ ႁဝ်းႁၢင်ႈႁႅၼ်းၶႃႈယဝ်ႉ ဝၼ်းမိူဝ်ႈၼႆႉ ဢုပ်ႇဢူဝ်းၵၢၼ်မိူင်းၶႃႈယဝ်ႉ။ ဢုပ်ႇဢူဝ်းၵၢၼ်မိူင်းၼႆႉၼႃႇ မၼ်းဢမ်ႇၸႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးၵူၺ်း။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပဵၼ်ၶူဝ်လႆ ပဵၼ်ၶူဝ်လႆပၼ်ဝႆႉၶႃႈ။ တႃႇတေတႆႇၶိုၼ်ႈႁွတ်ႈယိူင်းမၢၼ်ႈၼႆႉ ၵူၼ်းမိူင်းလူဝ်ႇမႃးတႆႇၶႃႈ ဝၼ်းမိူဝ်ႈၼႆႉ။ ႁဝ်းၶႃႈၼႄပၼ်ၶူဝ်လႆ ၼႄပၼ်သဵၼ်ႈတၢင်းမၼ်းဝႆႉ ႁဝ်းၶႃႈသိုပ်ႇပၼ်တၢင်းမၼ်းၼႆႉ ႁႂ်ႈသူၸဝ်ႈပေႃးပႆၼိူဝ်တၢင်းၼႆႉ ၵႂႃႇယိူင်းမၢႆ တီႈၵတ်းယဵၼ်တီႈယဵၼ်။ ၵူၼ်းမိူင်းႁဝ်း မုင်ႈမွင်းႁႂ်ႈလႃႇ ၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်။ မုင်ႈမွင်းၼႆႉ ႁဝ်းၶႃႈႁဵတ်းသင်လႄႈ ႁဝ်းတေလႆႈမႃး ဢမ်ႇလႆႈၶႃႈ။ ၵူၼ်းမိူင်းႁဝ်း ၵူႈၵေႃႉၵေႃႉ ၸိူဝ်းမေႃသင်ၵေႃႈယဝ်ႉ ၼူၵ်ႉၸွၵ်ႇပေႉၶႃး ၸၢင်ႉငႃးပေႉတုၼ်ၼႆႉ ႁဝ်းၶႃႈလူဝ်ႇႁူမ်ႈၵၼ်ၼႆႉ ဢဝ်ၶႃႈ။ ႁဝ်းၶႃႈလူဝ်ႇႁူမ်ႈၵၼ်ၼႆႉႁဵတ်းဢႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼႆႉ ႁဝ်းၶႃႈလူဝ်ႇႁူမ်ႈၵၼ်။ ယႃႇပေပႂ်ႉတပ်ႉသိုၵ်းၼၼ်ႉၵူၺ်း။ ပေႃးသူၸဝ်ႈလႆႈပႂ်ႉတပ်ႉသိုၵ်းၼၼ်ႉၵူၺ်း ပေႃးၼႆၵေႃႈ လုၵ်ႈလၢၼ်သူၸဝ်ႈၼၼ်ႉ လူဝ်ႇပွႆႇမႃးႁဵတ်းသိုၵ်းၼမ်ၼမ်ၶႃႈ။ ပေႃးတေၵဵပ်းသိုၵ်းလႄႈ ဢွၼ်ၵၼ်ၵူဝ် ဢွၼ်ၵၼ်ပၢႆႈ။ ဢၼ်ၼႆႉဝႃႈ ပွင်ႇဝႃႈ ႁဝ်းၶႃႈဢမ်ႇႁၵ်ႉၶႃႈ ၽႅၼ်ႇလိၼ်ႁဝ်းၶႃႈၼႃႇ၊ ၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်းလူင်ၶႃႈၼႃႇ။ ပေႃးႁဝ်းၶႃႈဢမ်ႇမီးၽႅၼ်ႇလိၼ် ပေႃးၼႆ တီႈပုၵ်ႈသဝ်ႁိူၼ်းၵေႃႈဢမ်ႇမီး၊ တီႈပုၵ်ႈၵွင်ၽဝႃႉ ၶိုၼ်ႈယႂ်ႇမႂ်ႇသုင်ႁဝ်းၵေႃႈဢမ်ႇမီး၊ တီႈယူႇတီႈသဝ်းႁဝ်းၶႃႈဢမ်ႇမီး၊ ႁဝ်းၶႃႈတေၵတ်းယဵၼ်လႆႈၶိုၼ်ႈၸိူင်ႉႁိုဝ်၊ ႁဝ်းတေၶိုၼ်ႈယႂ်ႇလႆႈၸိူင်ႉႁိုဝ်ၶႃႈလႃႇ။ ႁဝ်းၶႃႈဢမ်ႇၸၢင်ႈၶိုၼ်ႈယႂ်ႇၶႃႈ၊ ပေႃးႁဝ်းၶႃႈဢမ်ႇမီးၽႅၼ်ႇလိၼ်ၼၼ်ႉၼႃႇ။ ဝၼ်းမိူဝ်ႈၼႆႉ ၽႅၼ်ႇလိၼ်ပူႇမွၼ်ႇၼႆႉ ႁဝ်းၶႃႈပၼ်ဝႆႉယဝ်ႉ။ ဢၼ်ၽႅၼ်ႇလိၼ်ပူႇမွၼ်ႇၼႆႉ ယဝ်ႉပၼ်ႁဝ်းၶႃႈၼႆႉ ပဵၼ်ဢမူၺ်ႇလူင်ႁဝ်းပုၼ်ႉၼႃႇ၊ ႁဝ်းၶႃႈတေပူၵ်းပွင်ၽဝႁဝ်းၶႃႈယဝ်ႉ။ ႁဝ်းၶႃႈသမ်ႉပၢႆႈပႅတ်ႈမၼ်း ပေႃးၼႆၼႃႇ၊ ပေႃးပိူၼ်ႈမႃးဢဝ် ၵမ်းလိုၼ်းမႃး ၼႆႉၵေႃႈပဵၼ်ၶွင်ၵဝ် ၼႆႉပဵၼ်ၶွင်မၼ်း မၼ်းဝႃႈလႆႈဢဝ်ၶႃႈယဝ်ႉ။ ၵွပ်ႈၼႆၼၼ်ႉလႄႈ ပီႈၼွင်ႉၵူၼ်းမိူင်းႁဝ်းၶဝ် ဝႃႈၸိူဝ်းၶိူဝ်းၶဝ် ၶဝ်ဝႆႉၼမ်ႉၼၵ်းၼိူဝ်ၽႅၼ်ႇလိၼ်ၸိူဝ်ႉၶိူဝ်းလႄႈ ဝႆႉၼမ်ႉၼၵ်းၼိူဝ်ၵၢၼ်ၸိူဝ်ႉၸၢတ်ႈႁဝ်းသေၵမ်း ႁဝ်းၶႂ်ႈယွၼ်းတိုၵ်းသူၼ်း ၼႆသေ ၶေႃႈလိုၼ်းသုတ်း သူၸဝ်ႈႁဝ်းၶႃႈတင်းသဵင်ႈၸိူဝ်းၼႆႉ ပုၼ်ႈတႃႇႁဝ်းတေႁူမ်ႈၵၼ်ၼႂ်းၵႅတ်ႇၶႄဝၢၼ်ႈမိူင်းၼၼ်ႉ ၵၢၼ်ၽွမ်ႉႁူမ်ႈၼႆႉ လမ်ႇလွင်ႈသေပိူၼ်ႈ။ ၵူၺ်းၵႃႈ ၵၢၼ်ၽွမ်ႉႁူမ်ႈၼႆႉ လၢတ်ႈငၢႆႈ ႁဵတ်းယၢပ်ႇလိူဝ်ပိူၼ်ႈ။ ၵၢၼ်လုၵ်ႉၽိုၼ်ႉ ပၢၼ်သိုပ်ႇပၢၼ်မႃးၼႆႉ ၶေႃႈၵႂၢမ်းလၢတ်ႈဢွၵ်ႇၵႂႃႇသေၼႆႉ မီးသၢမ်ၶေႃႈၶႃႈ။ ၼိုင်ႈ တေတိုၵ်းဢဝ်လႄႈ ၵွၼ်းၶေႃ လၢတ်ႈမႃးတႃႇသေၶႃႈ။ ၵူၺ်းၵႃႈ ပႆႇဢဝ်ၵွၼ်းၶေႃ ပၼ်ၵူၼ်းမိူင်းလႆႈၵေႃႈ သွင် လႆႈၽွမ်ႉႁူမ်ႈၵၼ်ၼႆၶႃႈ။ ၵူၺ်းၵႃႈ ၽွမ်ႉၵၼ်ၼႆသေပွၵ်ႈၶႃႈ ထဵင်ၵၼ် မေႃးၵၼ် ၶဝ်ၶၢႆမႂ်း မႂ်းၶၢႆၶဝ် ၵမ်းလိုၼ်းမႃးၵေႃႈ ထၢင်ႇၽိတ်းၵၼ်ၼႆ တိုၵ်းၵၼ်ၼႆၵေႃႈ ၵိူတ်ႇၶိုၼ်ႈမႃး။ သၢမ် ၵဝ်ၼႆႉ ၵဝ်ႁၵ်ႉၶိူဝ်း ၵဝ်ႁၵ်ႉၶိူဝ်း ၵဝ်ႁၵ်ႉၸိူဝ်ႉၸၢတ်ႈဢႃႈ ၵဝ်ႁၵ်ႉၸိူဝ်ႉၸၢတ်ႈဢႃႈၼႆ လွင်ႈၸဝ်ႈၵဝ်ႇႁၵ်ႉၸိူဝ်ႉၸၢတ်ႈၼႆႉ ဢမ်ႇႁူႉတီႈပွင်ႇမၼ်းၼႆ ၵမ်းလိုၼ်းမႃးၵေႃႈ ၽိတ်းၵၼ် ဢဝ်ပွင်ႁဝ်းၼႆႉ ပႅၵ်ႇၶဝ်ႈၸူးၽူႈၶဵၼ်ၼႆႉ ဢၼ်ၼႆႉဝႃႈ ႁၵ်ႉၸိူဝ်ႉၸၢတ်ႈ။ သၢမ် ဢၼ်ၼႆႉ လၢတ်ႈမႃးတႃႇသေႇၶႃႈ သၢမ်ၶေႃႈၼႆႉ လွတ်ႈလႅဝ်းၵွၼ်းၶေႃ လၢတ်ႈမႃးတႃႇသေႇၶႃႈ ၵူၺ်းၵႃႈ ပႆႇလႆႈၵွၼ်းၶေႃ လၢႆးဢဝ်ၵွၼ်းၶေႃၵေႃႈ ႁဝ်းပႆႇမေႃ လွင်ႈၽွမ်ႉႁူမ်ႈ လၢတ်ႈမႃးတႃႇသေႇ ဢဝ်တီႈပႃႇတီႇမၼ်း ၵူၺ်းၵႃႈ ပွင်သၢင်ႈလွင်ႈၽွမ်ႉႁူမ်ႈမၼ်းၵေႃႈ ႁဝ်းပႆႇမေႃ ႁၵ်ႉၸိူဝ်ႉၸၢတ်ႈမႃးၼႆႉ ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၸၢတ်ႈ လၢတ်ႈၵပ်းသူပ်းၵပ်းပၢၵ်ႇႁဝ်း ၵူၺ်းၵႃႈ ႁဝ်းပႆႇမေႃႁၵ်ႉ ၼႆၶႃႈယဝ်ႉ။ မၼ်းမိူၼ်ၼႆ တေႃႈလႄႈ ၵွၼ်းၶေႃ တႃႇတေဢဝ်လႆႈ ႁဵတ်းၸိူင်ႉႁိုဝ် ႁဝ်းၶႃႈလူဝ်ႇမေႃဢဝ်မၼ်း ႁဝ်းၶႃႈလူဝ်ႇႁူႉတီႈပွင်ႇမၼ်းၶႃႈ ႁဝ်းၶႃႈလူဝ်ႇမေႃႁဵတ်းၶႃႈ ႁဝ်းၶႃႈလူဝ်ႇၸုၼ်ႉၶႃႈ။ မိူင်းဝႅတ်ႉၼၢမ်း တၢႆလႆႈမိူင်းၶိုၼ်ႈမႃး ၶဝ်ဢဝ်လိူတ်ႈႁႂ်ႈလႅၵ်ႈမႃးၶႃႈ တီႈၼႆႈ တၢႆပဵၼ်လၢၼ်ႉလၢၼ်ႉ ဢဝ်လိူတ်ႈႁႂ်ႈလႅၵ်ႈမႃးလႆႈမႃး ပိူၼ်ႈႁဵတ်းတႄႉၶႃႈ။ မိူင်းလၢဝ်း ဢဝ်လိူတ်ႈလႅၵ်ႈႁႂ်ႈလႆႈမႃးၶႃႈ။ ၵမ်ႇပူးၶျႃး ဢဝ်လိူတ်ႈလႅၵ်ႈႁႂ်ႈလႆႈမႃးၶႃႈ။ ယဝ်ႉလႄႈ ဢၼ်ၸမ်ၸမ်မႃးၼႂ်းဢေးသျႃးၶႃႈၼႆႉ မီးပိုၼ်းဝႆႉ လုၵ်ႉၽိုၼ်ႉၸိုဝ်ႈလင်ၼႆႉ ႁဝ်းၶႃႈၼႃႇ 60 ပီယဝ်ႉ ဝၼ်းမိူဝ်ႈၼႆႉ။ ဝႅတ်ႉၼၢမ်း လုၵ်ႉၽိုၼ်ႉမႃး 50 ပီၵူၺ်း ပိူၼ်ႈဢွၵ်ႇၵႂႃႇ။ ႁဝ်းၼႆႉ 60 ပီယဝ်ႉၶႃႈ ဝၼ်းမိူဝ်ႈၼႆႉ။ ၸွင်ႇပႆႇႁၼ်ငဝ်းမၼ်းၶႃႈႁိုဝ်။ ၵဝ်ၶႃႈၵေႃႈ ယုမ်ႇၵႃႈ ၵဝ်ၶႃႈလႆႈမေႃပၼ် ၸဝ်ႈ ႁႂ်ႈသူၸဝ်ႈႁဵတ်းဢႃႈ။ ပေႃးသူၸဝ်ႈဢမ်ႇႁဵတ်း ၵဝ်ၶႃႈဢွၼ်ႁူဝ်ႁဵတ်း၊ ပေႃးသူၸဝ်ႈဢမ်ႇႁဵတ်းၸွမ်းမၼ်းၼႆ မၼ်းလႆႈႁႃဝၢၼ်ႈမိူင်းၼႃႇ။ ပေႃးၵႃႈဢႃႇယုၵႃႈၼိူဝ်မၼ်းမႃးၼႆႉ ၵၢင်ဝၼ်းၼႆႉ မၼ်းၶိုၼ်ႈလိၵ်ႉလိၵ်ႉ မၼ်းဢမ်ႇၶိုၼ်ႈ၊ ဢႃႇယုၵေႃႈ မၼ်းၵႂႃႇလိၵ်ႉလိၵ်ႉ မၼ်းဢမ်ႇၶိုၼ်ႈၼႃႇ။ ၵွပ်ႈၼႆၼၼ်ႉလႄႈ ၶႂ်ႈႁႂ်ႈဝၢၼ်ႈမိူင်းႁဝ်း ၸဵဝ်းပူၼ်ႉလွတ်ႈလႆႈ လွင်ႈၽေးတုၵ်ႉၶယၢပ်ႇၶိုၼ်ႈလူင် ဢၼ်ၵူၼ်းတေႃႇၵူၼ်းမႃးပၼ်ၵၼ်ၼၼ်ႉ ၶႂ်ႈႁႂ်ႈၽွမ်ႉႁူမ်ႈၵၼ်သေၵမ်းၼႆ ႁဝ်းယွၼ်းသူးလုၵ်ႉတိုၼ်းၼႃႇၶႃႈ။